ႁူႉႁဵတ်းလႆႈ ယႃႇပေပဵၼ်ၸႂ်ပိူၼ်ႈ ၽဵဝ်ႈမူၺ်ႉ ဢဝ်တၢင်းမၢၵ်ႈမီးသႂ်ႇတူဝ်ၸဝ်ႈၵဝ်ႇဝႆႉလႄႈ လိုမ်းပႅတ်ႈ ၵူၼ်းဢၼ်ပဵၼ်ၵူၼ်းတႆး မိူင်းဢၼ်ပဵၼ်မိူင်းတႆး ပႃႇဢၼ်ပဵၼ်ပႃႇမႆႉမိူင်းတႆး ယႃႇပေလႆႈႁဵတ်းသေၵမ်းတီႈၶႃႈၼေႃႈ။ မိူဝ်ႈၼႆႉ ၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉပၼ်ႁႅင်းဢိတ်း။ မွၵ်ႇသီ ဢမ်ႇဝႃႈမွၵ်ႇသီလႅင် မွၵ်ႇသီၶၢဝ် မွၵ်ႇသီလိူၼ်ႈ ၵေႃႈတိုၼ်းတေႁၵ်ႉၸိူဝ်ႉသီလႅင် သီလိူၼ်ႈ သီၶၢဝ် မွၵ်ႇၵူႈသီ ၵူႈသမ်ႇ ၵူႈၸိူဝ်ႉ ၵူႈၸိူင်ႉ သူၼ်မွၵ်ႇတေမီးယူႇသီ ၵူႈပိူင်လႄႈ ၽႂ်ႁၼ်ၵေႃႈ ႁၢင်ႈလီဝႆႉယူႇႁင်းမၼ်း။ သီလဵဝ်ၵေႃႈ မီးဝႆႉယူႇတင်းသူၼ် လၢႆသီလႄႈ မီးဝႆႉယူႇ ၵူႈသီသီ။ သွင်သူၼ်ၼႆႉဝႃႈ သွင်သူၼ်လုၵ်ႈၼႆႉ ၽႂ်တေႁၢင်ႈလီတွၼ်းၽႂ်။ မိူဝ်ႈၼႆႉတေယွၼ်းဢဝ်တၢင်းႁူႉ ပေႃးတေမီးမွၵ်ႇၵေႃႈ လူဝ်ႇမီးပႃႇမႆႉ ၼႂ်းမိူင်းတႆးႁဝ်းဝႃႈ ၼႆႉမီးတီႈသုင် ထိူၼ်ႇသုင် ပႃႇသုင်ၼၼ်ႉၼႃႇ တီႈသုင်မၼ်းယူႇ 4000 ၼၼ်ႉဝႃႈ မီးထိူၼ်ႇမႆႉပႅၵ်ႇ မႆႉၵုင်း ၵူႈမဵဝ်းဝႃႈၼႃႇ။ ယဝ်ႉတီႈတႅမ်ႇလိူဝ်သေမႆႉ သမ်ႉမီးပႃႇမႆႉသၵ်း မႆႉတိုင်း မႆႉပဝ်းဝႃႈ မႆႉၶီႈတွၵ်ႇဝႃႈ မႆႉၸရၢၼ်းဝႃႈ မႆႉသၼၢပ်ႇၶႃး လႄႈ မႆႉၵူင်ၼႆႉဝႃႈ ၵူႈမဵဝ်းယဝ်ႉဝႃႈ။ ထိူၼ်ႇဢၼ်ဢွၵ်ႇမႆႉၵႃႈၶၼ်ယႂ်ႇၼႂ်းမိူင်း တၢင်းၵႂၢင်ႈမၼ်းမီးယူႇ 42,210 လၵ်းပၼ်ႇမူၼ်း ဝႃႈၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ မီးယူႇတင်းမိူင်းလႂ်ၽွင်ႈၼႆၶႃႈၼႃႇ။ ဢၼ်မီးမႆႉသၵ်းဝႃႈ ဢၼ်မီးမႆႉပဝ်းဝႃႈ ဢၼ်ပဵၼ်မႆႉၵႃႈၶၼ်ယႂ်ႇၼၼ်ႉ ၼိုင်ႈ မိူင်းမိတ်ႈ၊ သွင် တူင်ႈလၢဝ်း၊ သၢမ် သီႇပေႃႉ၊ သီႇ မိူင်းၵိုင်၊ ႁႃႈ မွၵ်ႇမႆႇ၊ ႁူၵ်း လွၵ်ႉၸွၵ်ႉဝႃႈ၊ ၸဵတ်း မိူင်းပၼ်ႇ၊ ပႅတ်ႇ မိူင်းၼၢႆး၊ ၵဝ်ႈ ၵဵင်းတွင်း၊ 10 ၵဵင်းၶမ်း၊ 11 မိူင်းတူၼ်၊ 12 မိူင်းသၢတ်ႇ၊ 13 ပႃႇလႅဝ်း၊ 14 ၵဵင်းလၢပ်ႈ။ ၸိူဝ်းၼႆႉ မႆႉသၵ်းဢွၵ်ႇဝႆႉတင်းၼမ်ဝႃႈ ပီႈၼွင်ႉၶဝ်ၶႃႈ။ မႆႉသၵ်းမိူင်းတႆးၼႆႉ ပီ AD 1990 ၼၼ်ႉမႃးဝႃႈ ၼဝတ ဢၼ်ႁွင်ႉဝႃႈမၢၼ်ႈ ၶဝ်ၶၢႆပၼ်ပီႈၼွင်ႉထႆး ဢၼ်ၸိူဝ်းပဵၼ်ပေႃႈၵႃႉ ၵႃႉမႆႉ ၶၢႆမႆႉ ဢၼ်ဝႃႈၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ပီႈၼွင်ႉၶႄႇတင်းၼမ်ဝႆႉယူႇဝႃႈ ဢၼ်ၼႆႉၵေႃႈ လီၶုၵ်းၸႂ်လႆႈ လီဝူၼ်ႉသေလၢႆၸွမ်းၼႆၶႃႈၼေႃႈ။ မိူဝ်ႈၼႆႉ ၵူၼ်းတေယူႇလႆႈ မိူင်းဢၼ်ဝႃႈၼၼ်ႉ မၼ်းတေလႆႈမီးသၽႃႇဝ မၼ်းတေလႆႈမီးပႃႇမႆႉ မၼ်းတေလႆႈမီးထိူၼ်ႇလူင်။ ၵူၺ်းၼႃႇ ပဵၼ်မိူင်းဢၼ်ၶိုတ်းၵၢပ်ႈၶိုတ်းပၢၼ် ဢမ်ႇဝႃႈဝႅတ်ႉၼၢမ်း ဢမ်ႇဝႃႈၶႄႇ ဢမ်ႇဝႃႈမိူင်းထႆး ဢမ်ႇဝႃႈလၢဝ်း ပိူၼ်ႈတေလုမ်းလႃးတူၺ်းပၼ်ထိုင်ပႃႇမႆႉ။ ၵူၺ်းၼႃႇ မိူင်းတႆးမိူဝ်ႈလဵဝ် ႁဝ်းပဵၼ်တႆး ဢမ်ႇမီးဢႃႇၼႃႇသေလႄႈ မီးၼဝတမၢၼ်ႈမႃးဢုပ်ႉပိူင်ႇ ၽွင်းငမ်းသေလႄႈ ၶၢႆပၼ်ပိူၼ်ႈၵိၼ်။ မိူဝ်ႈလဵဝ် ထိူၼ်ႇမႆႉပႃႇမိူင်းတႆးႁဝ်းၼႆႉ လိူဝ်သေပဵၼ်လွႆလုၵ်ႈယႂ်ႇၵူၺ်း တူၼ်ႈမႆႉတႄႉ တေဢမ်ႇပေႃးလိူဝ်ၼႆၶႃႈၼႃႇ။ ပေႃးႁဝ်းဢမ်ႇၽုၵ်ႇၶိုၼ်းဝႆႉဝႃႈ ဝၢႆးၼႃႈမႃး တႆးႁဝ်းတေဢမ်ႇလႆႈႁၼ် မႆႉသၵ်းဢၼ်ဝႃႈၼၼ်ႉ လႆႈငိၼ်းၸိုဝ်ႈမၼ်းၵူၺ်းၼႆၶႃႈဝႃႈ။ လိူဝ်သေမႆႉယဝ်ႉ ၼႂ်းပႃႇမႆႉမိူင်းတႆး မီးမၢၵ်ႇမႆႉဢၼ်ဢွၵ်ႇတီႈမႆႈတီႈၵတ်း တင်းသွင်မဵဝ်း ၼႂ်းမိူင်းတႆးၼႆႉ မီးဝႆႉယူႇတင်းလူင်တင်းၼမ်ဝႃႈ။ ၸိူင်ႉၼင်ႇမၢၵ်ႇဝၢဝ်း ဢၼ်ၼႆႉၵေႃႈပဵၼ်မၢၵ်ႇမႆႉဢၼ်လီၵိၼ် ဢၼ်မီးၽွၼ်းလီ ဢဝ်မႃးသႂ်ႇၽၵ်းၵေႃႈလီ ဢဝ်မႃးၵႅင်ၵေႃႈလီ ဢဝ်မႃးၵိၼ်ၵေႃႈလီ ဢဝ်မႃးႁဵတ်းယေးယႃၵေႃႈလီ။ ယဝ်ႉၵေႃႈ မၢၵ်ႇၵွၵ်ႇၶီႈၼူ ဢမ်ႇဝႃႈပဵၼ်ႁၵ်ႉႁႃႉၼႃႇ ပဵၼ်ႁၵ်ႉၼႆႉ ပဵၼ်ယၢင်မႆႉၼႆၶႃႈၼႃႇ။ သႃႇၸေႇယႃႇ ၼမ်ႉၽိုင်ႈၼႃႇ ဝၢၵ်ႇဝႃႈ ဢၼ်ၼႆႉ မွၵ်ႇၶမ်း မႆႉႁွမ်ဝႃႈ ၸိူဝ်းၼႆႉ ထိူၼ်ႇပႃႇမႆႉမိူင်းတႆး ဢွၵ်ႇဝႆႉတင်းလူင်တင်းၼမ်ဝႃႈ ပီႈၼွင်ႉၶဝ်ၶႃႈ။ ၽိူဝ်ႇယၢမ်းၼႆႉတႄႉ တေဢမ်ႇမီးယဝ်ႉၶႃႈ ၵွပ်ႈထိူၼ်ႇမႆႉႁဝ်း မၼ်းပၢင်ႇမၼ်းလိူမ်ႈၼႃႇ လီသေလၢႆ ပႃႇမႆႉတႆးၼႃႇ ပိူၼ်ႈၽဵဝ်ႈမူၺ်ႉယႃႉၵဝ်း ပဵၼ်ပႃႇပၢင်ႇမူတ်းၵႂႃႇယဝ်ႉဝႃႈ သုတ်းႁူသုတ်းတႃ။ မီးပႃႇၵေႃႈလူဝ်ႇမီးၼမ်ႉ ပေႃးမီးၼမ်ႉၵေႃႈလူဝ်ႇမီးပႃ ပေႃးမီးပႃႇၵေႃႈလူဝ်ႇမီးတူဝ်သတ်း ပေႃးမီးပႃႇၵေႃႈလူဝ်ႇမီးမၢၵ်ႇမႆႉၼၢင်းယိူဝ်ႈဝႃႈ မီးသၽႃႇဝဢၼ်လီတေႃႇၵူၼ်းၼႃႇ ဢၼ်လီတေႃႇၵူၼ်းလႄႈတူဝ်သတ်း။ မိူင်းလၢဝ်းလႄႈမိူင်းၶႄႇ မိူင်းလုမ်ႈၽႃႇၼႃႇ ပိူၼ်ႈလုမ်းလႃးဝႆႉလီတႄႉတႄႉၶႃႈ။ ဢၼ်ၼႆႉပဵၼ်တၢင်းႁူႉၼႂ်းပပ်ႉၽိုၼ်လိၵ်ႈ ပိုၼ်းမိူင်းတႆးလႄႈၶိူဝ်းတႆး ၸဝ်ႈၶိူဝ်းသႅၼ် ဢဝ်ၶၢဝ်းယၢမ်းယူႇ 15 ပီ တႃႇတေလႆႈပၼ်ပီႈၼွင်ႉတႆးႁဝ်း လႆႈႁူႉႁၼ်ထိုင်ဝႃႈ မိူင်းတႆးမီးၵူႈသမ်ႇၵူႈပိူင်။ ၶလိပ်ႉဢွၼ်ႇတွၼ်ႈၼႆႉ ႁဵတ်းဢွၵ်ႇမႃး ႁႂ်ႈပီႈၼွင်ႉတႆးႁဝ်း လႆႈႁူႉႁၼ်ထိုင်ဝႃႈ ႁူႉႁဵတ်းလႆႈ ယႃႇပေပဵၼ်ၸႂ်ပိူၼ်ႈ ၽဵဝ်ႈမူၺ်ႉ ဢဝ်တၢင်းမၢၵ်ႈမီးသႂ်ႇတူဝ်ၸဝ်ႈၵဝ်ႇဝႆႉလႄႈ လိုမ်းပႅတ်ႈ ၵူၼ်းဢၼ်ပဵၼ်ၵူၼ်းတႆး မိူင်းဢၼ်ပဵၼ်မိူင်းတႆး ပႃႇဢၼ်ပဵၼ်ပႃႇမႆႉမိူင်းတႆး ယႃႇပေလႆႈႁဵတ်းသေၵမ်းတီႈၶႃႈၼေႃႈ။ မိူဝ်ႈၼႆႉ ယွၼ်းဢဝ်ၶလိပ်ႉဢွၼ်ႇၼႆႉ မႃးၽၢၵ်ႇတွၼ်ႈထိုင် ၽူႈမီးၼႃႈၵၢၼ် ၸွႆႈလုမ်းလႃးပၼ် ႁႂ်ႈထိူၼ်ႇမႆႉ ဢၼ်ၵိုဝ်းမိူင်းတႆး ၵိုဝ်းၼင်လိၼ်တႆး ႁႂ်ႈမၼ်းပေႃးမီးၵႃႈမီးၶၼ် ႁႂ်ႈမၼ်းပေႃးသိုပ်ႇႁွတ်ႈထိုင် ၸိူဝ်ႉလုၵ်ႈၸိူဝ်ႉလၢၼ်ႁဝ်းသေၵမ်းတီႈၶႃႈ။ ပေႃးၸိူၵ်ႈလီႁၼ်ထိုင် ၸွႆႈၵၼ်သျႄးပၼ် ႁႂ်ႈၽူႈမီးၼႃႈၵၢၼ် လႆႈႁပ်ႉႁူႉႁၼ်သေၵမ်းတီႈၶႃႈ။ မႂ်ႇသုင်ၶႃႈ။